မႃးသႂ်ႇဝဵၵ်ႉပႃယဵၼ်ၼိုင်ႈၶႃႈ။ ၼႆႉၶႃႈၼႃႇ ဝဵၵ်ႉ သႂ်ႇဝဵၵ်ႉၽူမ်ၶႃႈၼႃႇ ဝဵၵ်ႉပႃယဵၼ်။ ပီႈၼွင်ႉ သႂ်ႇႁူးပႃယဵၼ်ၶႃႈၼေႃႈ ၼႂ်းဝဵတ်ႉႁဝ်းၶႃႈ။ ဢဝ်ၸိူၵ်ႈသႂ်ႇလူင်းၼႂ်းႁူးၼႆႉၶႃႈၼေႃႈ။ ၵမ်းမႃးတူၺ်းၶႃႈၼေႃႈ ပႃတေၵိၼ်ၵိၼ်။ ၼႆႉၶႃႈ ၼႆႉသႂ်ႇထႅင်ႈၵႃႈဢၼ်ၼေႃႈ။ ၼၼ်ႉၶႃႈ ဢဝ်လူၺ်း ၵိၼ်ၵူၺ်း ပႃယဵၼ်ၵိၼ်ၵူၺ်း ပီႈၼွင်ႉ။ သႃႇၸုမ်ႇ ၼႆႉ ႁူးယႂ်ႇဢႃႈ။ မၢင်ၼႆႉၼႆႉၼေႃႈ။ ဢဝ်ၼႆႉၼႃႇ ႁူးပွၵ်ႈမီးၼႆႉယူႇ။ ၶဝ်ႈၶွင်ၼႆႉဢႃႈ။ ဢေႈ ၼႆႉဝႃႈ တူဝ်ယႂ်ႇ။ ပီႈၼွင်ႉ တႃႇၼိုင်ႈတေႃႇ။ ဢူဝ်ႈ ၸႂ်ႈသူၺ်ႇ ဢဝ်ၶိုၼ်ႈပႃး။ ၼႆႉၶႃႈၼႆႉ ပႃယဵၼ်ၼႃႇ ပႃယဵၼ်ႁွင်ႉ။ လႆႈၼိုင်ႈတူဝ်ၶႃႈၼႆႉ။ ဢေႃႈ ၼႆႉ ၼႆႉ မီးၵႃႈၼူၺ်ႇၼိုင်ႈၵႂႃႇ။ မၼ်းမီးတၢင်းပူၼ်ႉၼႆႉ ၸုၵ်းလူင်းယၢမ်းလဵဝ်ဢႃႈ။ ၼၼ်ႉၼႃႇ တူဝ်ယႂ်ႇလူး။ ဢဝ်လႄႈၶႃႈ ႁၼ်ၼႃႇၶႃႈ။ ဢဝ် ၶိုၼ်ႈ ၼႃႇ ၶိုၼ်ႈပူၼ်ၾင်ႇဝႆးဝႆး လဵဝ်မၼ်းၸႃႉပုတ်း မၼ်းၶိုၼ်ႈၶျူဝ်းပူၼ်ၾင်ႇဝႆး မၼ်းၸႃႉၶျူဝ်းဢႃႈ။ ဢၼ်ၼႆႉ သူၼ်ႇၼႃႈတွင်ႉဢိတ်း မၼ်းတေထၢႆႇၶႅပ်းႁၢင်ႈ။ ဢဝ်လႄႈၶႃႈ ၶွင်လီလီ ပႃယဵၼ်ၶႃႈၼေႃႈ။ ပႃယဵၼ်တူဝ်ႁၢင်ႈလီလီ။ ၸိူၵ်ႈတေလႅၼ်ႈလူင်းၵုင်ႈ။ ၼႆႉၶႃႈၼေႃႈ။ ယႂ်ႇၼေႃႈ။ ဢူဝ်ႈ သႅၼ်းလုၵ်ႈၼွင်ႉ။ ဢူဝ်ႈ တူၺ်း တူၺ်း တူၺ်း။ လႆႈ ယႂ်ႇယႂ်ႇၶႃႈ။ ဢွၵ်ႇၵူၺ်းၼႃႇ။ ဢဝ်ဢွၵ်ႇၸၢင်ႈလႄႈ ထႅင်ႈၼႆႉ။ ၼႆႉ လႆႈသၢႆၶဵင်ႇဝႆႉဢႃႈ။ ၼႆႉ လႆႈၵိၼ်တႄႉၼႄႈၼွၼ်း။ ၼႆႉတႄႉ ပၢပ်ႇ ဢူဝ်ႈ တူဝ်ႁၢင်ႈလီဢေႈ။ ဢဝ် ဢဝ်လူင်း လူင်း လူင်း ၼႆႉၼႃႇ ပေႃႈမႄႈပီႈၼွင်ႉ။ ၼႆႉၼႃႇ လႆႈတူဝ်ႁၢင်ႈလီလဵဝ်ၼႆႉ။ ဢူဝ်ႈ ၼၼ်ႉၵေႃႈ တူဝ်ယႂ်ႇၼေႃႈ။ မီးလဵၵ်ႉဢၼ်လႂ်မႃးၵမ်း။ ၼႆႉ ၼႆႉ ၼႆႉမီးလဵၵ်ႉ။ ဢူဝ်ႈ ၼၼ်ႉၵေႃႈယႂ်ႇၼေႃႈ။ ၶိုၼ်ႈႁူးယႂ်ႇယႂ်ႇ ၶႃႈသႂ်ႇဝႆႉမူတ်းၼႆႉ ၵိၼ်ႁူဝ်။ ဢၢႆႈၵၼ်တူၺ်းလႄႈၼႃႇ။ မၼ်းတေမႅၼ်ႈႁူးပႃႁူးပူဢႃႈ။ ၵူၺ်းႁူးပႃယဵၼ်တႄႉၼႃႇ တူဝ်မွၵ်ႈဢေႇလူဝ်ႇၼႆႉ။ ၵူၺ်းႁူးပႃယဵၼ်တႄႉ မိူဝ်ႈၼႆႉ မၼ်းၸူမ်းမႃးၸၢၼ်ၼႃႇၵူၺ်း။ ၼႂ်းထႅင်ႈဢၼ် ဢႅပ်ႇၵီႇၼႄႇ သၢႆယႃႈၼွႆႉ။ ၵူၺ်းႁူးလႆႈယႂ်ႇၼႃႇ လႅပ်ႈလူဝ်ႇၼႃႇ။ ဢူဝ်ႈ ဢၼ်ၼႆႉ ၶၢႆၶဝ်မီးၼႂ်းႁူးဝႃႈ။ ၼႆႉၼႃႇ ပီႈၼွင်ႉ လႆႈထႅင်ႈတူဝ်ၶႃႈၼႆႉ။ ၶဝ်မီးၼႂ်းႁူးငဝ်ႈ။ ဢူဝ်ႈ မႅၼ်ႈဢဝ် ပီႈၸွမ် ဢၼ်ၶႃႈသႂ်ႇမိူဝ်ႈၵႆႈၼႃႇ။ လူဝ်ႇတေလႆႈ ဢမ်ႇလႆႈတႄႉ ဢမ်ႇႁူႉၼႃႇ၊ ႁူႉတႄႉ ၶႂ်ႈဝႃႈလူဝ်ႇၼႃႇ။ မႃးဢဝ်လႄႈ ဢႃႇၸၢၼ်ႇၼၼ်ႉ။ လိုမ်းဝႃႈ။ ၵူၼ်းသမ်ႉၼမ် ဝဝ်းဝဝ်း ဢိူဝ်ႈ မီးဢိူဝ်ႈ မီးဢိူဝ်ႈ။ ဢွၵ်ႇမႃးယဝ်ႉ ဢိူဝ်ႈ ႁႃႉ ႁူးလူဝ်ႇဝႃႈ ထမ်ႇမတႃႇ ႁူးလူဝ်ႇမေႃႈ တူဝ်လႂ်မီး 2 ၶိတ်ႇ။ ဢဝ်မၢၵ်ႇလူဝ်ႇၼႆႉ ဢဝ်ပႆၸွမ်းဢဝ်။ ဢေႃႈ သူဝ်းပီႈမိုဝ်းဢိူဝ်ႈ ဢမ်ႇဝႃႈမိူဝ်ႈၼႆႉၵေႃႈ ယူႇဝႃႈသူဝ်းၼႃႇ။ လႆႈၼေႃႈ တင်းမူတ်း လူဝ်ႇပၢႆ 2 လူဝ်ႇ 2 လူဝ်ႇတဵမ်ႁူဝ် လူဝ်ႇပၢႆလႆႈ။ ၶႃႈ ၼႆႉမီးႁဵတ်းၼႆ မၼ်းၵိၼ်ၵၼ်ၼေႃႈ ဝႆႉ ၽုၵ်ႇယင်းမႃးတူၺ်းၶႃႈၼေႃႈ။ မိူဝ်ႈၼႆႉတႄႉ လႆႈမွၵ်ႈ 1 လူဝ်ႇပၢႆ 2 လူဝ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ပေႃးၵၼ်ၶႃႈၼႆႉၶႃႈၼေႃႈ။ ယိၼ်းၸူမ်းတီႈပၼ်ႁႅင်းၵၼ်ၶႃႈ။ ၵမ်းတေလႆႈၵႃႈႁိုဝ်ၼႆ တေမိူဝ်းၼႄၼေႃႈ၊ မိူဝ်းၼႄတီႈႁိူၼ်းၼေႃႈ။ လႆႈမွၵ်ႈႁေ လူဝ်ႇႁိုဝ် 2 လူဝ်ႇႁိုဝ် လၢႆတူဝ် ၼႆႉၶႃႈၼႃႇ လႆႈပႃယဵၼ်ၼႆႉ။ ဢူဝ်ႈ ဢၼ်ၼႆႉလူး ၼွင်ႉၼႆႉ။